ယွၼ်းႁႂ်ႈမႄႈႁဝ်းႁၢႆဝႆးဝႆးၶႃႈလႄႈၼႃႈ။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ လုၵ်ႈၼွင်ႉၼၢင်းသိူဝ်းမၼ်းၵေႃႈ ၼႅတ်ႈလႅၼ်ႈဢွၵ်ႇမႃးသေဝႃႈ သင်တီႈၼိူဝ်ၵူႇၼၼ်ႉ မီးၶဵမ်ဢၼ်ၼႆႉႁဵၼ်းၼႆႉ ပဵၼ်သင်ၵေႃႈဢမ်ႇႁူႉၼႆႉ သမ်ႉပေႃးၵႅၼ်ႇၼမ်ႉလူင်းၵႂႃႇၵမ်းလဵဝ်ယူႇယဝ်ႉ။ ႁဵတ်းသင်ၶဵမ်ၵႂႃႇယူႇတီႈၼွၼ်းႁဝ်းလႃႇၼႆႉ ပေႃးၼၼ် ၼၼ်ႉၵေႃႈမီးၵူၼ်းတေၶဝ်ႈမႃးႁဵတ်းႁၢႆႉႁဝ်းတေႃႈ။ ၼၼ်ႉယိင်းဢွၼ်ႇၼၼ်ႉၵေႃႈ ၸင်ႇလၢတ်ႈဝႃႈ ဢမ်ႇမီးၽႂ်တေမႃးႁဵတ်းႁၢႆႉၶႃႈလူး။ ၶဵမ်ဢၼ်ၼႆႉ ၶႃႈဢဝ်မႃးလဵၼ်ႈဝၼ်းၼိုင်ႈၼၼ်ႉၶႃႈဢေႃႈ။ မၼ်းၼၢင်းၵေႃႈ ၸင်ႇလၢတ်ႈတီႈလုၵ်ႈမၼ်းဝႃႈ သင်လုၵ်ႈသမ်ႉၵႂႃႇလဵၼ်ႈၶဵမ်ၸိူဝ်းၼၼ်ႉၼႃႇ မၼ်းလီၵူၺ်းၼၼ်ႉ တမ်ၺႃးၼႃႈၽၢၵ်ႇႁႂ်ႈပွင်ႇဢေႃႈ။ ၶႃႈဢဝ်ၵႂႃႇတမ်ထူင်လဵၵ်ႉလဵၵ်ႉဢၼ်ၼႆႉ ထူင်ဢၼ်လဵၵ်ႉလဵၵ်ႉ ဢၼ်လၢတ်ႈထိုင်ၼၼ်ႉတႄႉၵေႃႈ မၢၵ်ႇႁူဝ်လူတ်ႉၼၼ်ႉၶႃႈၼႃႇၼႆႉ။ ထူင်ဢၼ်တီႈဝႃႈ ဢမ်ႇပၼ်မႄႈႁဝ်းမီးၼွင်ႉပၼ်ၶႃႈၼႆၼၼ်ႉၶႃႈဢေႃႈ။ ၼၢင်းသိူဝ်းမၼ်းလႄႈ တိုၵ်ႉဝူၼ်ႉၵႂၢင်ႈယူႇ ၸင်ႇလႆႈယွၼ်းတူၺ်းတူၺ်းဝႃႈ ၼၼ်ႉပဵၼ်ဢၼ်လႂ်ၼႆယဝ်ႉ။ ဢၼ်လုၵ်ႈလၢတ်ႈဝႃႈ လုၵ်ႈဢဝ်တမ်ပွင်ႇဝႃႈၼၼ်ႉ ပဵၼ်ဢၼ်ၼႆႉႁႃႉ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ထူင်ၼႆႉလႄႈ မႄႈႁဝ်းၶဝ်မီးၼွင်ႉပၼ်ၶႃႈ ၶႃႈၵေႃႈတမ်ပွင်ႇယဝ်ႉ။ ၼၢင်းသိူဝ်းမၼ်းၵေႃႈ တူၵ်းၸႂ် သမ်ႉၵေႃႈပဵၼ်လူမ်းလူင်းၵႂႃႇယဝ်ႉ။ ဝႆႉၸႂ်ၵတ်းၵတ်းလႄႈသူ လုၵ်ႈႁဝ်းတိုၵ်ႉၵေႃႉလဵၵ်ႉယူႇ ဢမ်ႇပႆႇႁူႉသင် ၶဝ်ၵေႃႈၸီႉပွင်ႇၸီႉပႅင်ႇလူင်းၵႂႃႇ ၵႃႈဝႃႈၵႃႈပဵၼ်ၼၼ်ႉၼႃႇ။ မိူဝ်ႈယၢမ်းၼင်ႇၼၼ် လုၵ်ႈၼွင်ႉၼၢင်းသိူဝ်းမၼ်း ၸင်ႇလၢတ်ႈၶိုၼ်ႈမႃးဝႃႈ ၶႃႈဝႃႈတႄႉ ဢွၼ်ဢဝ်မႄႈလဵင်ႉႁဝ်းၵႂႃႇၸႅတ်ႈတူၺ်းတီႈႁူင်းယႃၼႆႉတႄႉ တေလီၶႃႈဢေႃႈ။ မၢင်ၽဝ်ႇ သူတေမီးလုၵ်ႈထႅင်ႈၵေႃႉၵေႃႈ ၸၢင်ႈပဵၼ်လႆႈၶႃႈဢေႃႈၼႃႇ။ သိူဝ်းမၼ်းၵေႃႈ လႆႈငိၼ်းၸိူင်ႉၼၼ်ၵေႃႈ သမ်ႉပေႃးတူၵ်းၸႂ်လူင်းၵႂႃႇထႅင်ႈၵမ်းၼိုင်ႈယူႇယဝ်ႉ။ မႃးၵႂႃႇၸႅတ်ႈတူၺ်းတီႈႁူင်းယႃလႃႈ ပေႃးၼၼ်ၵေႃႈ ပဵၼ်ၸိူင်ႉၼႆ သူဢမ်ႇထုၵ်ႇလီၵိၼ်ယႃႈယႃၼႃႇ တေတိုၵ်ႉၶိုၵ်ႉလူၼ်ႉတီႈၼႂ်းတွင်ႉဢၼ်ၼၼ်ႉၵမ်းတႄႉ။ သိူဝ်းမၼ်းၵေႃႈ မိူဝ်ႈလႆႈႁူႉၸိူင်ႉၼၼ် ပႃးတွင်ႉ ပႃးတွင်ႉတႄႉ ဢမ်ႇႁူႉမၼ်းၸၢႆးမႆႈၸႂ်ၼႃႇယဝ်ႉ ၸင်ႇလႆႈႁွပ်ႇမီးၼၢင်းမၼ်းဢွၵ်ႇၵႂႃႇႁဵတ်းၼၼ်ႁေယဝ်ႉ။ လုင်းၼႆႉၵေႃႈ ၸင်ႇလၢတ်ႈဝႃႈ ႁိုဝ် ယိင်းဢွၼ်ႇၼၼ်ႉတႄႉ ဢမ်ႇငၢႆႈငၢႆႈတႄႉလူးၼႄႇ။ ယၢမ်းၼင်ႇၼၼ် ယိင်းဢွၼ်ႇၼႆႉၵေႃႈ ၸင်ႇလႆႈထၢမ်ပေႃႈလုင်းၵေႃႉၼႆႉဝႃႈ လုင်းၶႃႈ ၶႃႈတေမီးၼွင်ႉၸၢႆးႁႃႉ ၼွင်ႉသၢဝ်ႁႃႉ ပေႃႈလုင်းႁဝ်းဝႃႈ။ ဢိူဝ်ႈ လုၵ်ႈဢွၼ်ႇၸိူင်ႉၼင်ႇသူၼႆႉ လၵ်းလႅမ်တႄႉၵေႃႈလူးၼႄႇ။ ႁဵတ်းၼၼ်သေ ၸင်ႇလႆႈတတ်းမႃးတီႈႁူင်းယႃၼၼ်ႉ။ ယၢမ်းၼၼ်ႉ ၽူႈယိင်းၵေႃႉပဵၼ်မေးၼွင်ႉၸၢႆး ၸၢႆးသိူဝ်းမၼ်းၼၼ်ႉၵေႃႈ မႃးတီႈႁူင်းယႃ ယွၼ်ႉပိူဝ်ႈမၼ်းၼၢင်းပႃးတွင်ႉ ၸွမ်းၼွင်ႉၸၢႆး ၸၢႆးသိူဝ်းမၼ်းၼၼ်ႉ။ ႁဝ်းတေႁဵတ်းၸိူင်ႉႁိုဝ်လႃႇၼႆႉ ႁဝ်းပႃးတွင်ႉယဝ်ႉႁိုဝ်လႃႇၵမ်းၼႆႉ။ ၶဝ်ၵေႃႈၺႃးၶဝ်ႈၶွၵ်ႈၵႂႃႇယဝ်ႉ တေႁဵတ်းၸိူင်ႉႁိုဝ်ၵေႃႈဢမ်ႇႁူႉ သုၵ်ႉသၵ်ႉမူတ်းယဝ်ႉ။ မၼ်းၼၢင်းၵေႃႈ ပဵၼ်ဢၼ်ၸဵပ်းၸႂ်တီႈၼိူဝ်ၸၢႆးသိူဝ်းမၼ်းတႄႉတႄႉဝႃႈဝႃႈ ႁဵတ်းႁႂ်ႈလုၵ်ႈမၼ်းဢမ်ႇမီးပေႃႈၼၼ်ႉ။ မိူဝ်ႈမၼ်းၼၢင်းၸဵပ်းၸႂ်ယူႇၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်းၶဝ်ၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈမိူၼ်ၵၼ်။ ႁိူၺ်း ၶဝ်မႃးႁဵတ်းသင်တီႈၼႆႈၼၼ်ႉမႃး။ မိူဝ်ႈမၼ်းၼၢင်းလႆႈႁၼ်ဝႃႈ ၸၢႆးသိူဝ်းလႄႈၼၢင်းသိူဝ်းမၼ်းမႃးတီႈႁူင်းယႃၼႆႉၵေႃႈ ပဵၼ်ဢၼ်ၶႂ်ႈၸွပ်ႇႁူႉၸွပ်ႇႁၼ်ဝႆႉလႄႈ မၼ်းပဵၼ်လွင်ႈတၢင်းၸိူင်ႉႁိုဝ်ၼႆၼၼ်ႉ ၸင်ႇလႆႈလၵ်ႉၶဝ်ႈမႃးတူၺ်းထွမ်ႇတူၺ်း ပိူၼ်ႈဢုပ်ႇၵၼ်ယူႇၼၼ်ႉ။ သိူဝ်းမၼ်းမႃးလၢတ်ႈတီႈမေႃယႃၼၼ်ႉဝႃႈ ၶႃႈဝႃႈတႄႉ မေးၼၢင်းၶႃႈလႄႈ ပႃးတွင်ႉၶႃႈၼႆႉ မေႃယႃလူင် ၶဝ်တမ်းပႆႇၸႂ်ႉမေးၼၢင်းသူၼႆႉ။ မိူဝ်ႈယၢမ်းၼင်ႇၼၼ် ၸၢႆးသိူဝ်းမၼ်းၵေႃႈ ပေႃးဝႃႈဢမ်ႇၸႂ်ႉမေးၼႆၵေႃႈ ၵေႃႈယွၼ်းတႄႇပႅတ်ႈပၢင်ၶႅၵ်ႇၵၼ်ၼႆႁေၵေႃႈ ၸၢႆးၵေႃႈ ၸင်ႇလႆႈၸူၵ်းဢွၵ်ႇမႃးၸွပ်ႇမိုဝ်းဢၼ်ၼိုင်ႈသေ လၢတ်ႈဝႃႈ တႄႇပႅတ်ႈပၢင်ၶႅၵ်ႇၸွမ်းႁဝ်းႁေလႃႈသူ။ မိူဝ်ႈယၢမ်းၼင်ႇၼၼ် မေႃယႃၶဝ်ႁၼ်ၵေႃႈ သမ်ႉပေႃးဢမ်ႇၶႂ်ႈၸၢင်ႈလၢတ်ႈၵႂၢမ်းသင်သေဢိတ်းတႄႉလူင်ဢႃႈ။ ၼၢင်းသိူဝ်းမၼ်းၸင်ႇဝႃႈ ႁိူၺ်း ပဵၼ်သင်လႄႈ သူမႃးယွၼ်းတႄႇပႅတ်ႈပၢင်ၶႅၵ်ႇတီႈႁူင်းယႃလူင်ၸိူင်ႉၼႆလႃႇၼႆႉ။ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ ႁဝ်းဝူၼ်ႉမႃးတင်းၶိုၼ်းယဝ်ႉၼႆႉ ႁဵတ်းၸိူင်ႉႁိုဝ်ၵေႃႈ ၼွၼ်းဢမ်ႇလပ်းလႃးလႃး ပေႃးဢမ်ႇလႆႈတႄႇၼႃႈႁိူၼ်းၸွမ်းသူၼႆတႄႉ ႁဝ်းၵေႃႈပဵၼ်ၽူဝ်သူ တီႈဢၼ်ထုၵ်ႇမႅၼ်ႈၸွမ်းပၵ်းပိူင်ၼၼ်ႉၵူၺ်းယဝ်ႉ။ မိူဝ်ႈယၢမ်းၼင်ႇၼၼ် မေႃယႃၼၼ်ႉၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ဢူဝ်းႁူဝ်း ၼႆႉပဵၼ်လီဢၢမ်းတီႈလူင်ဢၢမ်းလင်တႄႉၼႆႉ တီႈမႃးယွၼ်းတႄႇပႅတ်ႈပၢင်ၶႅၵ်ႇၵၼ်တီႈႁူင်းယႃၸိူင်ႉၼႆ။ မၼ်းၵေႃႈ ၸင်ႇဝႃႈ ဢႃႈ သူလုၵ်ႉၶိုၼ်ႈမႃးယဝ်ႉ လီဢၢႆပိူၼ်ႈ။ မိူဝ်ႈယၢမ်းၼင်ႇၼၼ် မေႃယႃၼၼ်ႉၵေႃႈ ၸင်ႇလႆႈဢဝ်မၢင်ႇၸေႈဢၼ်ၼိုင်ႈ ယိုၼ်ႈပၼ်ၼၢင်းသိူဝ်းမၼ်းသေ လၢတ်ႈဝႃႈ သူဢဝ်မၢင်ႇၸေႈဢၼ်ၼႆႉ လူင်းၵႂႃႇတီႈၸၼ်ႉႁႃႈၼၼ်ႉသေ လူင်းပေႃႉတူၺ်းလုၵ်ႈဢွၼ်ႇတီႈၼႂ်းတွင်ႉၼၼ်ႉဝႃႈ ၸွင်ႇမၼ်းမီးယူႇၼႆၼၼ်ႉ။ ဢေႃႈ ပေႃးၸိူင်ႉၼၼ်ၵေႃႈ မႃးလႄႈ ႁဝ်းယိပ်းၵႂႃႇဢွၼ်တၢင်းသူ ၵမ်းၵေႃႈ တူၵ်းဢၼ်ၼႆႉၼၵ်းၼႃႇ မၢင်ႇၸေႈၼႆႉၼႃႇ။ မိူဝ်ႈဢၼ်ၶဝ်တင်းသွင်ပႆဢွၵ်ႇမႃးၼၼ်ႉၵေႃႈ ဢမ်ႇႁၼ်ၽူႈယိင်းၵေႃႉၼႆႉ ဢၼ်မီးယူႇၽၢႆႇလင်ၶဝ်ၼၼ်ႉ။ ၸၢႆးသိူဝ်းမၼ်းၸင်ႇဝႃႈ ႁဝ်းၶႃႈၵူႈၵေႃႉႁူႉဝႃႈ ထုၵ်ႇပဵၼ်မေးၼၢင်း ထုၵ်ႇမႅၼ်ႈၸွမ်းပၵ်းပိူင်ၼႆဢေႃႈ။ တႄႉၵေႃႈ တေလႆႈႁၼ်ဝႃႈ ၽူႈယိင်းၵေႃႉၼႆႉ ယိၼ်းၸွမ်းၵူႈၸိူဝ်ႉၵူႈလွင်ႈ။ ပႃးတွင်ႉ ပႃးတွင်ႉ တမ်ႈႁူႉမႃးလၢတ်ႈဝႃႈၼႆႁႃႉ။ ဢမ်ႇပႃးတွင်ႉၵေႃႈ ၸၢင်ႈပဵၼ်သင်လႃႇ ႁဵတ်းဢဝ်ထႅင်ႈမေႃႈ ပေႃးတႄႇၼႂ်းႁိူၼ်းၸွမ်းၵၼ်ယဝ်ႉ။ သူၼႆႉၵေႃႈ လၢတ်ႈၼမ်ၼႃႇ ဢေႈ မႃးၵႂႃႇလႃႈ။ မိူဝ်ႈယၢမ်းၼင်ႇၼၼ် ၽူႈယိင်းၵေႃႉၼႆႉၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ တွၼ်ႈတႃႇလုၵ်ႈႁဝ်း ဢမ်ႇမီးပေႃႈမိူၼ်ၸိူင်ႉၼင်ႇလုၵ်ႈသူ ပဵၼ်သင်လႄႈ မူႇၸုမ်းသူ မီးတၢင်းသိူဝ်းၸႂ် ပေႃးပဵၼ်တႃႇၼႆႉဢႃႈဢေႈ။ လွင်ႈၼႆႉ ႁဝ်းတေဢမ်ႇယွမ်း ဝႃႈၼႆဝႃႈၼၼ်။ ႁဵတ်းၼၼ်သေ ၸင်ႇလႆႈတတ်းမႃးတီႈ မူႇၸုမ်းၵူၼ်းၸိူဝ်းၼႆႉ ဢုပ်ႇၵၼ်လွင်ႈၸၢႆးသိူဝ်းလႄႈ ၼၢင်းသိူဝ်းမၼ်းၼၼ်ႉ။ ဢူၺ်း ႁႃမႃးတႄႇၼႃႈႁိူၼ်းၵၼ်ၼၼ်ႉၼေႃႈ လီဢၢမ်းၵႄႈဢေႈ။ ၵေႃႉၼၼ်ႉ မီးလီဢီႈသင်ၵေႃႈ ဢမ်ႇႁူႉၼၼ်ႉ။ ၽူႈၸၢႆးၵေႃႉၼႆႉ ၸင်ႇဝႃႈ သူဢမ်ႇတွၼ်ႉယၢမ်ႈႁၼ်လုၵ်ႈၶဝ်သေပွၵ်ႈယဝ်ႉထၢင်ႇတႄႉ။